မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆး ၼႂ်းယူႇထုပ်ႉ ၼႂ်းဢွၼ်ႊလၢႆႊ ၼႆၶႃႈၼေႃႈ၊ เรียนภาษาไทยใหญ่ ၼႆၶႃႈၼေႃႈ၊ ၼႂ်းတွၼ်ႈတီႈ 48 ၼႆၶႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ႁဝ်းတေလႆႈႁဵၼ်းပဵၼ်တူဝ်သဵင် င ၽႅတ်ႈၶႃႈၼေႃႈ။ ၵူၺ်းၵႃႈ မီးတူဝ်သဵင် တိုတ်ႉသွင် သွင်သဵၼ်ႈ တၢင်းတႂ်ႈၼႆၶႃႈ။ တိုတ်ႉသွင် င ၽႅတ်ႈ ၼႆၶႃႈၼေႃႈ။ ပေႃးမႃးတူၺ်းၵေႃႈ ပဵၼ် ဢူင် ၼႆၶႃႈၼေႃႈ ၼႂ်းလိၵ်ႈထႆးၼႆၶႃႈ။ ဢေႃႈၶႃႈ လွၵ်းလၢႆးၵၢၼ်ပွင်ၶႃႈၼေႃႈ ၵေႃႈပဵၼ် ဢ တိုတ်ႉသွင် ၼႆၶႃႈၼေႃႈ။ ဢ တိုတ်ႉသွင် င ၽႅတ်ႈ ၼႆၶႃႈၼေႃႈ။ ဢ တိုတ်ႉသွင် င ၽႅတ်ႈ ၼႆၶႃႈ။ ပေႃးမႃးတူၺ်း တူဝ်ယၢင်ႇမၼ်းၼႆၵေႃႈ ပဵၼ် လ တိုတ်ႉသွင် င ၽႅတ်ႈ လူင် ၼႆၶႃႈၼေႃႈ။ လ တိုတ်ႉသွင် င ၽႅတ်ႈ လူင် ၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ႁ တိုတ်ႉသွင် င ၽႅတ်ႈ ႁူင် ၼႆၶႃႈၼေႃႈ။ ႁ တိုတ်ႉသွင် င ၽႅတ်ႈ ႁူင် ၼႆၶႃႈ။ ဢေႃႈၶႃႈ ႁဝ်းမႃးတူၺ်းၵၼ်ၼေႃႈ သႂ်ႇပႃးတူဝ်သဵင် တူၼ်းသဵင်မၼ်း ဢမ်ႇၼၼ်ၵေႃႈ သဵင်ဝၼ်ႇၼယုၵ်ႉမၼ်း ၼႆၶႃႈၼေႃႈ။ ၵေႃႈမီးသဵင်ပဝ်ႇ ၼႆၶႃႈၼေႃႈ ၵေႃႈပဵၼ် သ တိုတ်ႉသွင် င ၽႅတ်ႈ သူင် ၼႆၶႃႈ။ သႂ်ႇတူဝ်သဵင်ယၵ်းၶႃႈၼေႃႈ ၵေႃႈပဵၼ် သ တိုတ်ႉသွင် င ၽႅတ်ႈ သူင် ယၵ်း သူင်ႇ ၼႆၶႃႈ။ သူင် သူင်ႇ။ ၵမ်းၼႆႉ သႂ်ႇတူဝ်သဵင်ယၵ်းၸမ်ႈၶႃႈၼေႃႈ ၵေႃႈပဵၼ် သ တိုတ်ႉသွင် င ၽႅတ်ႈ သူင် ယၵ်းၸမ်ႈ သူင်ႈ ၼႆၶႃႈ။ ၵေႃႈပဵၼ် သူင် သူင်ႇ သူင်ႈ ၼႆၶႃႈ။ တူဝ်သဵင်ၸမ်ႈၼႃႈ ၼႆၶႃႈၼေႃႈ သ တိုတ်ႉသွင် င ၽႅတ်ႈ သူင် ၸမ်ႈၼႃႈ သူင်း ၼႆၶႃႈ။ သူင် သူင်ႇ သူင်ႈ သူင်း ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ သႂ်ႇတူဝ်သဵင်ၸမ်ႈတႂ်ႈ ၼႆၶႃႈၼေႃႈ ၵေႃႈပဵၼ် သ တိုတ်ႉသွင် င ၽႅတ်ႈ သူင် ၸမ်ႈတႂ်ႈ ၵေႃႈပဵၼ် သူင်ႉ ၼႆၶႃႈ။ သူင် သူင်ႇ သူင်ႈ သူင်း သူင်ႉ ၼႆၶႃႈၼေႃႈ။ ဢၼ်သုတ်းထၢႆႉၵေႃႈ ပဵၼ်တူဝ်သဵင်ယၵ်းၶိုၼ်ႈ ၼႆၶႃႈၼေႃႈ။ ယၵ်းၶိုၼ်ႈၼၼ်ႉလႄႈ ၵေႃႈပဵၼ်တူဝ်သဵင် သ တိုတ်ႉသွင် င ၽႅတ်ႈ သူင် ယၵ်းၶိုၼ်ႈ ၵေႃႈပဵၼ် သူင်ႈ ၼႆၶႃႈၼေႃႈ။ မၼ်းၵေႃႈတေငၢႆႈငၢႆႈ မိူၼ်တူဝ်သဵင်ယၵ်းၸမ်ႈ ၼႆၶႃႈၼေႃႈ။ ဢၼ်ၼႆႉပဵၼ် သူင်ႈ သူင် သူင်ႇ သူင်ႈ သူင်း သူင်ႉ သူင်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးတူၺ်းၵေႃႈ ပဵၼ်တွၼ်ႈသွၼ် ၼႂ်းတွၼ်ႈတီႈ 48 ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၶႃႈ။ တူဝ်တီႈၼိုင်ႈၵေႃႈ ပဵၼ်တူဝ်သဵင် ႁ တိုတ်ႉသွင် င ၽႅတ်ႈ ႁူင် ၸမ်ႈၼႃႈ ႁူင်း ၼႆၶႃႈ။ ႁ ဢေတၢင်ႇၶႃႈၼေႃႈ လႆႈပဵၼ် ဢေတၢင်ႇၶႃႈၼေႃႈ။ ႁ ဢေတၢင်ႇ ၼ ၽႅတ်ႈ ႁဵၼ် ၸမ်ႈၼႃႈ ႁဵၼ်း ၼႆၶႃႈ။ ဢၢၼ်ႇဝႃႈ ႁူင်းႁဵၼ်း။ ႁူင်းႁဵၼ်း တူဝ်ၼႆႉၵေႃႈ မီးလိၵ်ႈပွင်ႇဝႃႈ โรงเรียน ၼႆၶႃႈၼေႃႈ။ ႁူင်းႁဵၼ်းၵေႃႈ မီးလိၵ်ႈပွင်ႇ โรงเรียน ၼႆၶႃႈ။ လ င ၽႅတ်ႈ လင်၊ လ တိုတ်ႉသွင် င ၽႅတ်ႈ လူင် ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတူၺ်းၼႆ မၼ်းပဵၼ်တူဝ်သဵင် င ၽႅတ်ႈ မိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ မၼ်းပဵၼ် င ၽႅတ်ႈ ယူဝ်းယူဝ်းၼႆ မၼ်းပဵၼ် လင် ၼႆၶႃႈ။ ၵူၺ်းၵႃႈ ပေႃးသႂ်ႇပႃးတူဝ်သဵင် တိုတ်ႉသွင်ၼႆၵေႃႈ ပဵၼ်တူဝ်သဵင် လ တိုတ်ႉသွင် င ၽႅတ်ႈ လူင် ၼႆၶႃႈ။ ဢၢၼ်ႇဝႃႈ လင်လူင် ၼႆၶႃႈၼေႃႈ။ လင်လူင် တူဝ်ၼႆႉၵေႃႈ ပေႃးမႃးတႅၵ်ႈၼႆ လူင် တူဝ်ၼႆႉ ပွင်ႇဝႃႈ ใหญ่ ၶႃႈၼေႃႈ။ မၼ်းၵႂၢင်ႈ မၼ်းယႂ်ႇ မၼ်းယႂ်ႇ ၼႆၶႃႈၼေႃႈ။ လင် တူဝ်ၼႆႉ ပွင်ႇဝႃႈ ပဵၼ်လင်ၵေႃႈလႆႈၶႃႈၼႃႇ၊ ၵေႃႈပဵၼ် หลังใหญ่ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ႁူင်းႁဵၼ်းၼႆႉ မၼ်းหลังใหญ่ ၼႆၵေႃႈလႆႈၶႃႈ။ ၼ မ ၽႅတ်ႈ ၼမ်၊ ၸမ်ႈတႂ်ႈ ၼမ်ႉ။ ၶ တိုတ်ႉသွင် င ၽႅတ်ႈ ၶူင်၊ ၸမ်ႈၼႃႈ ၶူင်း၊ ၼမ်ႉၶူင်းၶႃႈ။ ၼမ်ႉၶူင်း တူဝ်ၼႆႉၵေႃႈ မီးလိၵ်ႈပွင်ႇဝႃႈ แม่น้ำสาละวิน ၶႃႈၼေႃႈ။ ႁဝ်းတေၸႂ်ႉၵႂၢမ်းမႃး ႁဝ်းႁွင်ႉၼေႃႈ။ ၼမ်ႉၶူင်းၼႆႉ ပဵၼ် แม่น้ำสาละวิน ၼႆၶႃႈၼေႃႈ၊ แม่น้ำสาละวิน ၼႆၵေႃႈလႆႈၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လ ၵၢႆႇၶိုၼ်းၶႃႈၼေႃႈ၊ လ ၵၢႆႇၶိုၼ်း မိူၼ်တူဝ်သဵင်ယၵ်းၶႃႈၼေႃႈ၊ မိူၼ်တူဝ်သဵင်ယၵ်းၶႃႈ၊ ၵူၺ်းၵႃႈ မၼ်းၵေႃႈယူႇတၢင်းၼိူဝ်ၶႃႈၼေႃႈ။ လ ၵၢႆႇၶိုၼ်း လႆ၊ လ တိုတ်ႉသွင် င ၽႅတ်ႈ လူင်၊ ၸမ်ႈၼႃႈ လူင်း၊ လ တိုတ်ႉသွင် င ၽႅတ်ႈ လူင်၊ ၸမ်ႈၼႃႈ လူင်း၊ လႆလူင်း။ လႆလူင်း တူဝ်ၼႆႉၵေႃႈ မီးတီႈပွင်ႇဝႃႈ ไหลลง မိူၼ်ၵၼ်ၶႃႈၼေႃႈ၊ ไหลลง ၼႆၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈ သဵင်မၼ်းတေပိူင်ႈၵၼ်ဢိတ်းၶႃႈၼေႃႈ။ ႁဝ်းႁွင်ႉဝႃႈ ไหลลง ၵူၺ်းၵႃႈ ၼႂ်းလိၵ်ႈထႆး ပိူၼ်ႈႁွင်ႉဝႃႈ ไหลลง ၼႆၶႃႈၼေႃႈ။ တ တၢင်ႇၶၢတ်ႈၵႅၼ် တီ၊ ယၵ်းၸမ်ႈ တီႈ၊ ၶ တိုတ်ႉသွင် င ၽႅတ်ႈ ၶူင်၊ ၸမ်ႈၼႃႈ ၶူင်း၊ တီႈၶူင်း ၼႆၶႃႈၼေႃႈ။ တီႈၶူင်း တူဝ်ၼႆႉၵေႃႈ တီႈ တူဝ်ၼႆႉၵေႃႈ မီးလိၵ်ႈပွင်ႇဝႃႈ ที่ ၶႃႈၼေႃႈ။ ၶူင်း တူဝ်ၼႆႉၵေႃႈ ႁဝ်း หมายถึง แม่น้ำสาละวิน ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ မႄႈၼမ်ႉမၼ်း ไหลลงที่ แม่น้ำสาละวิน ၼႆၶႃႈၼေႃႈ။ ၵ ၵွႆႉတႂ်ႈ ၶႄႈ ၵႂႃႇ ယၵ်း ၵႂႃႇ ၼႆၶႃႈၼေႃႈ။ ႁႃႉ တိုတ်ႉသွင် ငႃႉၽႅတ်ႈ ႁူင် ၸမ်ႈၼႃႈ ႁူင်း၊ ႁႃႉ ဢေတၢင်ႇ ၼႃႉၽႅတ်ႈ ႁဵၼ် ၸမ်ႈၼႃႈ ႁဵၼ်း၊ ၸႃႉ ၼႃႉၽႅတ်ႈ ၸမ်ႈတႂ်ႈ ၸၼ်ႉ ၼႆၶႃႈ။ သႃႉ တိုတ်ႉ ငႃႉၽႅတ်ႈ သုင် ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵႂႃႇႁူင်းႁဵၼ်းၸၼ်ႉသုင် ၼႆၶႃႈ။ ႁဝ်းမႃးတူၺ်းၶႃႈၼေႃႈ ၵမ်းဝႃႈ ၵႂႃႇ တူဝ်ၼႆႉ ပွင်ႇဝႃႈ ပႆ ၼႆၶႃႈၼေႃႈ။ ႁူင်းႁဵၼ်းၵေႃႈ ပွင်ႇဝႃႈ โรงเรียน ၼႆၶႃႈ။ တွၼ်ႈၼႃႈ ၵမ်းဝႃႈ ၸၼ်ႉ တူဝ်ၼႆႉ ပွင်ႇဝႃႈ ชั้น ၶႃႈၼေႃႈ။ ၵူၺ်းၵႃႈ ၸၼ်ႉသုင်ၵေႃႈ ၸိူင်ႉၼင်ႇဝႃႈ ပဵၼ် มหาลัย ၼႆၶႃႈၼေႃႈ၊ ပဵၼ် มหาลัย ဢမ်ႇၼၼ်ၵေႃႈ ပဵၼ် ၸၼ်ႉၸွမ် ၼႆၵေႃႈလႆႈၶႃႈၼေႃႈ။ ၼႃႉ မႃႉၽႅတ်ႈ ၼမ် ၸမ်ႈတႂ်ႈ ၼမ်ႉ၊ ၶႃႉ တိုတ်ႉသွင် ငႃႉၽႅတ်ႈ ၶူင် ၸမ်ႈၼႃႈ ၶူင်း၊ လႃႉ ၵၢႆႇၶိုၼ်း လႆ၊ လႃႉ တိုတ်ႉသွင် ငႃႉၽႅတ်ႈ လူင် ၸမ်ႈၼႃႈ လူင်း၊ ယႃႉ တိုတ်ႉသွင် ယၵ်း ယူႇ ၼႆၶႃႈ။ ဢၢၼ်ႇဝႃႈ ၼမ်ႉၶူင်းလႆလူင်းယူႇ ၼႆၶႃႈ။ ၼမ်ႉၶူင်း ပွင်ႇဝႃႈ ပဵၼ် แม่น้ำโขง ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ ၼမ်ႉၶူင်း တူဝ်ၼႆႉ ႁဝ်းမၢႆထိုင် แม่น้ำสาละวิน ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင် แม่น้ำสาละวินไหลลงอยู่ ၼႆၵေႃႈလႆႈၶႃႈၼေႃႈ။ ไหลลงอยู่ ပွင်ႇဝႃႈ မၼ်းလႆယူႇၼၼ်ႉၶႃႈၼေႃႈ၊ မၼ်းဢမ်ႇလႆၶိုၼ်ႈ မၼ်းလႆလူင်း ၼႆၵေႃႈလႆႈၶႃႈ။ သႃႉ သႃႉ တိုတ်ႉသွင် ငႃႉၽႅတ်ႈ သူင် ယၵ်း သူင်ႇ၊ ထႃႉ တိုတ်ႉသွင် ငႃႉၽႅတ်ႈ ထူင်၊ ႁႃႉ ဝႃႉၽႅတ်ႈ ႁဝ် ၸမ်ႈၼႃႈ ႁဝ်း၊ ၶႃႉ တိုတ်ႉတၢင်ႇ ၼႃႉၽႅတ်ႈ ၶိုၼ် ၸမ်ႈၼႃႈ ၶိုၼ်း၊ တႃႉ ၶႃး တႃ ၸမ်ႈတႂ်ႈ တႃႉ၊ သူင်ႇထူင်ႁဝ်းၶိုၼ်းတႃႉ ၼႆၶႃႈၼေႃႈ။ ၵေႃႈ သူင်ႇထူင် တူဝ်ၼႆႉၶႃႈၼေႃႈ။ တွၼ်ႈတႃႇၵမ်းဝႃႈ သူင်ႇ ၵေႃႈ ပွင်ႇဝႃႈ ส่ง ၼႆၶႃႈၼေႃႈ။ ထူင် ၵေႃႈ ပွင်ႇဝႃႈ ถุง ၼႆၵေႃႈလႆႈၶႃႈၼေႃႈ။ မၼ်းတေပဵၼ် ถุง ပႃး ถุง พลาสติก ဢႃႉ ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ႁဝ်းဝႃႈ ถุง မိူၼ်ၵၼ်ၶႃႈ။ ႁဝ်း တူဝ်ၼႆႉ ပွင်ႇဝႃႈ เรา ၼႆၶႃႈၼေႃႈ။ ၶိုၼ်း ၼႆ ပွင်ႇဝႃႈ คืน ၼႆၶႃႈၼေႃႈ။ ၶိုၼ်းတႃႉ ပွင်ႇဝႃႈ ส่งถุงเราคืนสิ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းမီးၽႂ်သေၵေႃႉၵေႃႉ ၸင်ႇလႆႈဢဝ်ထူင်ႁဝ်းၵႂႃႇ ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ၵႃႉ ၵၢႆႇၶိုၼ်း ၵႆ ၸမ်ႈတႂ်ႈ ၵႆႉ၊ လႃႉ တိုတ်ႉသွင် ငႃႉၽႅတ်ႈ လူင် ၸမ်ႈၼႃႈ လူင်း၊ မႃႉ ၶႃး မႃ ၸမ်ႈၼႃႈ မႃး၊ ၵႃႉ တိုတ်ႉသွင် ၵူ ယၵ်းၸမ်ႈ ၵူ၊ ဝႃႉ တိုတ်ႉသွင် ငႃႉၽႅတ်ႈ ဝူင် ယၵ်းၸမ်ႈ ဝူင်ႈ၊ ၵႆႉလူင်းမႃးၵူဝူင်ႈ ၼႆၶႃႈၼေႃႈ။ ၵႆႉလူင်းမႃးၵူဝူင်ႈ။ ၵႆႉ တူဝ်ၼႆႉ ပွင်ႇဝႃႈ ขยัน ၶႃႈၼေႃႈ။ ၸိူင်ႉၼင်ႇဝႃႈ ขยัน ၼႆၶႃႈၼေႃႈ။ လူင်း တူဝ်ၼႆႉ ပွင်ႇဝႃႈ ลง၊ မႃး တူဝ်ၼႆႉ ပွင်ႇဝႃႈ มา၊ ၵူဝူင်ႈ ၶႃႈၼေႃႈ။ ၵူဝူင်ႈ တူဝ်ၼႆႉ ပွင်ႇဝႃႈ ဝူင်ႈ တူဝ်ၼႆႉ ပွင်ႇဝႃႈ อาทิตย์ ၶႃႈၼေႃႈ။ ၸိူင်ႉၼင်ႇဝႃႈ สัปดาห์ ၶႃႈၼေႃႈ။ ၵူဝူင်ႈၵေႃႈ ပွင်ႇဝႃႈ ทุกสัปดาห์ ทุกอาทิตย์ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ขยันลงมาทุกอาทิตย์ ၼႆၵေႃႈလႆႈၶႃႈၼေႃႈ။ ၼၼ်ႉၵေႃႈ ขยันลงมาทุกสัปดาห์ ၼႆၵေႃႈလႆႈၶႃႈၼေႃႈ။ ၼိုင်ႈဝူင်ႈၵေႃႈ ပွင်ႇဝႃႈ ဝူင်ႈ တူဝ်ၼႆႉ ပွင်ႇဝႃႈ ทุกอาทิตย์ ၼႆၵေႃႈလႆႈၶႃႈ။ ၼၼ်ႉၵေႃႈ สัปดาห์ ၼႆၵေႃႈလႆႈၶႃႈၼေႃႈ။ ၸႃႉ ဢႃပွတ်း ၵၢႆႇၶိုၼ်း ၸၢႆ ၸမ်ႈၼႃႈ ၸၢႆး၊ လႃႉ တိုတ်ႉသွင် ငႃႉၽႅတ်ႈ လူင်၊ သႃႉ တိုတ်ႉတၢင်ႇ ဝႃႉၽႅတ်ႈ သိုဝ် ၸမ်ႈတႂ်ႈ သိုဝ်ႉ၊ လႃႉ တိုတ်ႉသွင် ငႃႉၽႅတ်ႈ လူင် ယၵ်းၸမ်ႈ လူင်ႈ၊ မႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ မိူဝ် ၸမ်ႈၼႃႈ မိူဝ်း၊ ၸၢႆးလူင်သိုဝ်ႉလူင်မိူဝ်း ၼႆၶႃႈၼေႃႈ။ ဢေႃႈၶႃႈ ၸၢႆးလူင် တူဝ်ၼႆႉ ပွင်ႇဝႃႈ นายหลวง ၼႆၶႃႈၼေႃႈ။ นายหลวง ၼႆၵေႃႈလႆႈၶႃႈ။ ၵူၺ်းၵႃႈ ၼႂ်းလိၵ်ႈထႆး ပိူၼ်ႈဝႃႈ นายหลวง ၼႆၵေႃႈလႆႈၶႃႈၼေႃႈ။ သိုဝ်ႉ တူဝ်ၼႆႉ ပွင်ႇဝႃႈ ซื้อ ၼႆၶႃႈ။ လူင် တူဝ်ၼႆႉၵေႃႈ ပွင်ႇဝႃႈပဵၼ် กระด้ง ၶႃႈၼေႃႈ။ လူင် တူဝ်ၼႆႉ ပွင်ႇဝႃႈပဵၼ် กระด้ง ၼႆၶႃႈ။ မိူဝ်း တူဝ်ၼႆႉ ပွင်ႇဝႃႈ ไป ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းၵႂႃႇ ႁဝ်းမိူဝ်း ၼႆၵေႃႈလႆႈၶႃႈၼေႃႈ။ မီးတီႈပွင်ႇဝႃႈ ไป ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ၸၢႆးလူင်သိုဝ်ႉလူင်မိူဝ်း ၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ မႃးဢၢၼ်ႇၽွမ်ႉၵၼ်ၶႃႈၼေႃႈ ၼင်ႇႁိုဝ်ပေႃးတေလွႆး ၼႆၶႃႈ။ ႁူင်းႁဵၼ်းလင်လူင် ၼမ်ႉၶူင်း လႆလူင်းတီႈၶူင်း။ ဢေႃႈၶႃႈ ဢၢၼ်ႇၽွမ်ႉၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ႁူင်းႁဵၼ်းလင်လူင် ၼမ်ႉၶူင်း လႆလူင်းတီႈၶူင်း ၼႆၶႃႈ။ ၵႂႃႇႁူင်းႁဵၼ်းၸၼ်ႉသုင် ၼမ်ႉၶူင်းလႆလူင်းယူႇ သူင်ႇထူင်ႁဝ်းၶိုၼ်းတႃႉ ၵႆႉလူင်းမႃးၵူႈဝူင်ႈ ၸၢႆးလူင်သိုဝ်ႉလူင်မိူဝ်း ၼႆၶႃႈၼေႃႈ။ ဢေႃႈၶႃႈ ၸၢႆးလူင်သိုဝ်ႉလူင်မိူဝ်း ၼႆၶႃႈ။ ဢၢၼ်ႇၽွမ်ႉၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈပဵၼ် ၵႂႃႇႁူင်းႁဵၼ်း ၸၼ်ႉသုင် ၼမ်ႉၶူင်းလႆလူင်းယူႇ သူင်ႇထူင်ႁဝ်းၶိုၼ်းတႃႉ ၵႆႉလူင်းမႃးၵူႈဝူင်ႈ ၸၢႆးလူင် သိုဝ်ႉလူင်းမိူဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ တွၼ်ႈႁဵတ်းၼႂ်းတွၼ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းၵမ်းလိုၼ်းသုတ်းၼႆႉၵေႃႈ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းၵၼ်ၼေႃႈ။ သင်ၸိူဝ်ႉဝႃႈ လႆႈသွၼ်ၽိတ်းပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းမၼ်းၶႃႈ။ ယဝ်ႉၵေႃႈ ယုမ်ႇယမ်ဝႃႈ ပေႃႈပီႈၼွင်ႉၶႃႈ တေမီးတိုဝ်ႉတွၼ်းၶႃႈၼေႃႈ ပၢႆးႁူႉၵႂၢင်ႈၶႂၢင်လိူဝ်ၶႃႈၶႃႈ။ သင်ၸိူဝ်ႉဝႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်ၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ။ ဢေႃႈၶႃႈ ၵေႃႈ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ၵူတ်းသျႄး ၵူတ်းတိတ်းတၢမ်းၶႃႈၼေႃႈ ၶွင်ယူႇထုပ်ႉႁဝ်းၶႃႈ တီႈပဵၼ် တႆးဝိူဝ်းသျိၼ်း တူဝ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈ လူၺ်ႈၽွမ်ႉၸႂ်ၵၼ်သေလႄႈ ႁဵၼ်းႁူႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ၶွပ်ႈၸႂ်ယိၼ်းၸူမ်း မႂ်ႇသုင်ၶႃႈ။